ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေမႃးသွၼ်ပၼ် တူဝ်ဢၼ်မီးငဝ်ႈမၼ်းသွင်တူဝ်ၶႃႈၼေႃႈ။ မၢႆထိုင်ဝႃႈ ပဵၼ်တူဝ်သဵင် ပေႃးပဵၼ်တူဝ်သဵင်တႅမ်ႇ ႁဵတ်းၸိူင်ႉႁိုဝ်လႄႈ ႁႂ်ႈမၼ်းယဵၼ်းပဵၼ်တူဝ်သဵင်သုင်၊ တူဝ်သဵင်တႅမ်ႇ ႁဵတ်းႁႂ်ႈမၼ်းယဵၼ်းပဵၼ်တူဝ်သဵင်သုင်။ မိူၼ်ၸိူင်ႉတူဝ်ထီႉၼိုင်ႈၶႃႈ ห อะ งอ หนัง ပေႃးဢမ်ႇမီး หอหีบ မၼ်းတေဢွၵ်ႇသဵင် จำ มา จำนา ၼႃႇ จำมา จำนา ၼႃႇ นั่ง ၼႃႇ။ ပေႃးဝႃႈမီး หอหีบ တေဢွၵ်ႇသဵင်ဝႃႈ หนัง။ ห ลอ อะ นอ หลาน หอหีบ ၼႃႇၼွင်ႉၼႃႇ တေႁဵတ်းႁႂ်ႈတူဝ်သဵင်တႅမ်ႇ ဢွၵ်ႇပဵၼ်တူဝ်သဵင်သုင်လႆႈၶႃႈ။ မၢႆထိုင်ဝႃႈ ပေႃးဢဝ် หอหีบ ယူႇတၢင်းၼႃႈတူဝ်သဵင်တႅမ်ႇ ပေႃးပဵၼ်လိၵ်ႈတႆးႁဝ်း ဢမ်ႇမီးသဵင် จำนา ဢူဝ်ႇၶေႇ။ ห นอ อะ มอ หนาม ห มอ อา ยอ หมาย ห ลอ อา วอ หลาว ห วอ อา นอ หวาน ห วอ อา ยอ หวาย ฝ รอ อะ งอ ฝรั่ง ฝรั่ง ဢွၵ်ႇသဵင်သွၼ်ႉၵၼ်ၼႃႇ ฝรั่ง ၼႆၼႃႇ။ ส วอ อา นอ สว่าน ႁဵတ်းသင်လႄႈ ဢမ်ႇဢွၵ်ႇသဵင်ၸမ်ႈတႂ်ႈၶႃႈလႃႇ၊ ၵွပ်ႈဢဝ်တူဝ်သဵင်ငဝ်ႈမၼ်းပဵၼ်တူဝ်တင်ႈၶႃႈၼေႃႈ၊ သဵင်ငဝ်ႈမၼ်းပဵၼ်တူဝ်သဵင်သုင်။ တူဝ်ၼႆႉၵေႃႈမိူၼ်ၵၼ်ၶႃႈ၊ သဵင်ငဝ်ႈမၼ်းပဵၼ်တူဝ် ส เสือ ၸွင်ႇၸႂ်ႈၶႃႈ၊ ဢွၵ်ႇသဵင်ဝႃႈ สนาม ၼႃႇ၊ สยาม ၶႃႈ။ ส ยอ อา มอ สยาม ถ วอ อา ยอ ถวาย ၶႃႈ။ သဵင်ငဝ်ႈမၼ်းပဵၼ်တူဝ်သဵင်သုင်။ ส วอ อา งอ สว่าง ไม้เอก สว่าง ၶႃႈ။ ข วอ อา นอ ขวาน ၶႃႈ။ ก รอ อะ นอ กราน ไม้เอก กร่าน ၶႃႈ။ ก รอ อา งอ กราง ၶႃႈၼေႃႈ။ ห นอ อะ งอ หนัง ပွင်ႇဝႃႈ หนัง ၶႃႈ၊ หนังวัว หนังควาย ၵေႃႈလႆႈၶႃႈၼေႃႈ၊ หนัง ဢၼ်ပိူၼ်ႈ မိူၼ်ၸိူင်ႉပိူၼ်ႈႁွင်ႉသင်ဢႃႈ ငဝ်းတူင်ႉ ၵေႃႈလႆႈၶႃႈ။ หลาน ၶႃႈ၊ หลาน ၼႆႉပဵၼ်လုၵ်ႈၶွင်ပီႈၼၢင်းႁဝ်း ပီႈဢၢႆႈႁဝ်း။ หนาม ၶႃႈ၊ หนาม တူဝ်ၼႆႉ ၽၢၼ်ႇၶႃႈ၊ ขวากหนาม ၼေႃႈ၊ ขวากหนาม လႆႈၶႃႈ။ หมาย ၶႃႈ၊ หมาย ၼႆႉ မၢႆထိုင်ၶႃႈ၊ မၢႆထိုင်ၼႆႉယင်းႁႃႉ။ หลาว ၶႃႈၼေႃႈ၊ หลาว တူဝ်ၼႆႉ ၽၢၼ်ႇၶႃႈ၊ ၽၢၼ်ႇ မၢႆထိုင်ဝႃႈ ပေႃးသူမီးၵၢၼ်ၸႂ်ႉၵၢၼ်ငၢၼ်းၶႃႈၼေႃႈ၊ ပိူၼ်ႈသူဢဝ်မႃးၸႂ်ႉၵၢၼ်။ หวาน ၶႃႈ၊ ขนมหวาน ของหวาน ၶႃႈၼေႃႈ။ หวาย ၶႃႈ၊ หวาย ၵေႃႈ မိူၼ်ၵႂၢမ်းတႆးႁဝ်းၼၼ်ႉၶႃႈၼေႃႈ၊ หวาย ပဵၼ်ဢဝ်မႃး ပိူၼ်ႈဢဝ်မႃးႁဵတ်းတူႉႁဵတ်းတၢင်ၶႃႈ။ ฝรั่ง ၶႃႈ၊ ฝรั่ง တူဝ်ၼႆႉ ပဵၼ်ၵူၼ်းၽိဝ်ၶၢဝ်ၶႃႈၼေႃႈ။ ယဝ်ႉၵေႃႈ หมากฝรั่ง ၶႃႈ။ สว่าน ၶႃႈ၊ สว่าน တူဝ်ၼႆႉ ပဵၼ် ဢၼ်ပဵၼ်ၶိူင်ႈ ပိူၼ်ႈၸီႉမႆႉ ၸီႉတွၵ်ႇ ၸီႉမဵဝ်းမဵဝ်းၶႃႈၼေႃႈ။ ၵူၼ်းႁဵတ်းၵၢၼ်ၵေႃႇသၢင်ႈ ၶဝ်တေႁူႉၸၵ်းၶႃႈ สว่าน ၶႃႈၼေႃႈ။ สนาม ၶႃႈ၊ สนาม ၼႆႉ ပဵၼ်ၵၢင်ပၢင်ႇၶႃႈ။ สยาม ၶႃႈ၊ สยาม ၼႆႉ ပွင်ႇဝႃႈ ပဵၼ်မိူင်းၶႃႈၼေႃႈ။ ถวาย ၶႃႈ၊ ถวาย ၼႆႉ ပွင်ႇဝႃႈ လူႇတၢၼ်းၶႃႈ၊ လူႇတၢၼ်းမုၼ်ၸဝ်ႈၶႃႈၼေႃႈ။ สว่าง ၶႃႈ၊ สว่าง ၼႆႉ ပွင်ႇဝႃႈ ပဵၼ်ႁိူဝ်းလႅင်း၊ ပေႃးႁဝ်းပိုတ်ႇၾႆးၼႆ မၼ်းႁိူဝ်းလႅင်းၸႃႉၶႃႈ။ เวลาเราเปิดไฟฟ้ามันจะสว่าง ขวาน ၶႃႈ၊ ขวาน ၵေႃႈ ပဵၼ်မိူၼ်ၼင်ႇတႃၶႂၢၼ် မိူၼ်ၵႂၢမ်းတႆးႁဝ်းၶႃႈၼေႃႈ၊ ขวาน ၼေႃႈ။ กลั่น ၶႃႈ၊ กลั่น ၼႆႉ ထလွင်ၶႃႈၼေႃႈ။ น้ำกลั่น ၼမ်ႉထလွင်။ กลาง กลาง မၢႆထိုင်ဝႃႈ ပဵၼ်ဢၼ်ၶိုင်ႈၵၢင်ၶႃႈ။ ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ၊ ပေႃးဢမ်ႇသိုဝ်ႉပပ်ႉလိၵ်ႈႁဵၼ်း ဢမ်ႇသဵင်ႈငိုၼ်း ဢႅမ်ႇဢူၺ်းပေႇ ၶဝ်ႈမႃးႁဵၼ်းတီႈၶႃႈၼႆႉ ဝၼ်းဢိတ်းဝၼ်းဢွတ်းၶႃႈၼေႃႈ။ ပေႃးဝႃႈ ၵေႃႉလႂ်ၶႂ်ႈႁဵၼ်းတႄႉႁဵၼ်းဝႃႈၶႃႈ ၶၢၼ်ႉၵႂႃႇသွၵ်ႈတႄႉ ငဝ်ႈယူႇလႂ် ပၢႆယူႇလႂ်ၵေႃႈ ဢမ်ႇႁူႉ သိုဝ်ႉပပ်ႉႁဵၼ်းၶႃႈၼေႃႈ။ တေမီးၸၼ်ႉ 1 ထိုင်ၸၼ်ႉ 6 ၶႃႈၼေႃႈ။ ဢေႃႈၶႃႈ။